ႁဝ်းမႃးႁဵတ်းမူယၢင်ႈၼမ်ႉၸိမ်ႈၸႅဝ်ႇၵၼ်ၶႃႈၼေႃႈ ၵူႈၵေႃႉ။ ဢွၼ်တၢင်းသုတ်း ႁဝ်းၶႃႈယၢင်ႈမူယဝ်ႉၵေႃႈ တေမႃးႁဵတ်းၼမ်ႉၸိမ်ႈၶႃႈၼေႃႈ။ ၼႆႉၵေႃႈတေမီးၼမ်ႉပႃ ၼမ်ႉမၢၵ်ႇၵႅင်း ယဝ်ႉၵေႃႈတေသႂ်ႇၼမ်ႉမၢၵ်ႇၽႃဢိတ်းၼိုင်ႈ။ ၼႆႉၵေႃႈတေပဵၼ်ၼမ်ႉတၼ်သႆးၼႆႉၶႃႈၼေႃႈ။ ၽွင်ဝၢၼ်ၶႃႈ။ ႁဝ်းၵေႃႈတေမႃးတင်ႈ ႁႂ်ႈမၼ်း ႁႂ်ႈၵိူဝ်သၵျႃးမၼ်း ႁႂ်ႈမၼ်း ႁႂ်ႈလလၢႆးၼၼ်ႉၶႃႈၼေႃႈ။ ၵူႈၵေႃႉ ၼႆႉၵေႃႈတေမႃးသႂ်ႇထႅင်ႈၼမ်ႉတၼ်မၢၵ်ႇၽၢဝ်ႇၶႃႈ။ တီႈတႄႉမၼ်းလူဝ်ႇလႆႈသႂ်ႇၼမ်ႉတၼ်ပိၵ်ႉ တႄႇဝႃႈၶႃႈဢမ်ႇမီးၶႃႈၼေႃႈ ၵေႃႈလႆႈသႂ်ႇၼမ်ႉပႃး ၼမ်ႉတၼ်မၢၵ်ႇၽၢဝ်ႇ ယဝ်ႉၵေႃႈသႂ်ႇမၢၵ်ႇၽိတ်ႉၽွင် သႂ်ႇၶဝ်ႈၶူဝ်ႈၶႃႈၼေႃႈ။ ၵူႈၵေႃႉ ၼႆႉပဵၼ်ၼမ်ႉၸိမ်ႈၸႅဝ်ႇၶႃႈၼေႃႈ။ သႂ်ႇၶဝ်ႈၶူဝ်ႈ ယဝ်ႉၵေႃႈထိင်းဝႆႉၵမ်းၶႃႈၼေႃႈ။ ႁဝ်းၵေႃႈမႃးလၢင်ႉၽၵ်း ပုၼ်ႈတႃႇတေၵိၼ်တင်းမူယၢင်ႈၶဝ်ႈၼဵဝ်ၸိူဝ်းၼၼ်ႉၶႃႈၼေႃႈ ၵူႈၵေႃႉ။ ၼႆႉၵေႃႈၽၵ်းမၼ်း ႁဝ်းလၢင်ႉမႃးသွင်သၢမ်လွပ်ႈယဝ်ႉ ႁဝ်းၸေႈဝႆႉယဝ်ႉၶႃႈၼေႃႈ ၵူႈၵေႃႉ။ ၼႆႉၵေႃႈမႃးပၼ်ႇႁႅင်ႈၶႃႈၼေႃႈ။ ပေႃးႁဝ်းပၼ်ႇၸိူင်ႉၼႆ ၼမ်ႉမၼ်းတေယူတ်း ၽၵ်းမၼ်းတေလႆႈဝႆးလႆႈႁိုင်ဢိတ်းၼၼ်ႉၶႃႈၼေႃႈ ၵူႈၵေႃႉ။ ၼႆႉၶႃႈ မႃးတေႃႇႁဵတ်းၶိုၼ်းၼမ်ႉၸိမ်ႈႁဝ်း ဝိပ်ႇသႂ်ႇၶိုၼ်းမၢၵ်ႇၽႃထီႈလင်ထႅင်ႈဢိတ်းၶႃႈၼေႃႈ တေလႆႈမီးၵိင်ႇမၢၵ်ႇၽႃႁွမ်ႁွမ်။ ယဝ်ႉၵေႃႈသႂ်ႇႁွမ်လႅင်ႁူဝ်လဵၵ်ႉ ယဝ်ႉၵေႃႈၽၵ်းၸီႇၵလႃး တူၼ်ႈႁွမ် ယဝ်ႉၵေႃႈသႂ်ႇမၢၵ်ႇၶိူဝ်သူမ်ႈၶႃႈၼေႃႈ ၵူႈၵေႃႉ။ ႁဝ်းၶႃႈတေသႂ်ႇမၢၵ်ႇၶိူဝ်သူမ်ႈ ယဝ်ႉၵေႃႈသႂ်ႇထႅင်ႈၽၵ်းၸီႇၸိူင်ႉၼႆၶႃႈၼေႃႈ။ ၽႂ်ၶႂ်ႈသႂ်ႇၵေႃႈလႆႈ ဢမ်ႇၶႂ်ႈသႂ်ႇၵေႃႈလႆႈၶႃႈၼေႃႈ။ တူၼ်ႈႁွမ် ၽၵ်းၸီႇ တင်းမၢၵ်ႇၶိူဝ်သူမ်ႈ တႄႉၵေႃႈႁဝ်းသႂ်ႇၶႃႈ။ ယဝ်ႉၵေႃႈမႃးႁၼ်မူမၼ်းထႅင်ႈၶႃႈၼေႃႈ။ ၼႆႉၶႃႈ ၼႃႈတႃမူတီႈဢၼ်ႁဝ်းၶႃႈဢုပ်ႇဝႆႉမိူဝ်ႈၵႆႈၶႃႈၼေႃႈ။ ၼႆႉၶႃႈ ၼႃႈတႃၵေႃႈတေလႆႈမႃးပရမၢၼ်းၼႆႉၶႃႈ ပုၼ်ႈတႃႇမိူဝ်ႈၼႆႉ။